ရူဝ်းမ ဢၶၢၼ်းလူင် 11။ ပိူဝ်ႈၼႆလႄႈ ၵဝ်ၶႂ်ႈထၢမ်ဝႃႈ ၸွင်ႇၽြႃးပဵၼ်ၸဝ်ႈ ပႄႇပႅတ်ႈၵူၼ်းမဵဝ်းမၼ်းၸဝ်ႈ မဵဝ်းဢိသရေးၼၼ်ႉႁိုဝ်း? မၼ်းဢမ်ႇၸႂ်ႈၸိူဝ်ႉၼင်ႇၼၼ်။ တူဝ်ၵဝ်ၼႆႉ ပဵၼ်ၵူၼ်းမဵဝ်းဢိသရေး ဢၼ်ပဵၼ်ၸိူဝ်ႉၶိူဝ်းပူႇမွၼ်ႇႁဝ်း ဢႃႇပြႃႇႁၢမ်ႇ ၵႃႈၼႂ်းၸိူဝ်ႉၶိူဝ်းပိၼ်ႇယႃႇမိၼ်ႇဢေႃႈ။ ၽြႃးပဵၼ်ၸဝ်ႈ ဢမ်ႇပႄႇပႅတ်ႈၵူၼ်းမဵဝ်း ဢၼ်မၼ်းၸဝ်ႈလိူၵ်ႈၵဵပ်းဢဝ်ဝႆႉ ၸဵမ်မိူဝ်ႈဢွၼ်တၢင်းၼၼ်ႉ။ သူဢမ်ႇႁူႉၼႂ်းၵျၢမ်းလိၵ်ႈ ၶေႃႈဢၼ်လၢတ်ႈလွင်ႈ သြႃႇဢေးလိယႃႉ တွင်းပၢၼ်ႇၽြႃးပဵၼ်ၸဝ်ႈလႄႈ တၢင်ႇဢပျတ်ႈ ၵူၼ်းမဵဝ်းဢိသရေးၼၼ်ႉႁိုဝ်း? မၼ်းဝႃႈ၊ ဢူဝ်း ၽြႃးတီႈၶႃႈ၊ ၶဝ်ဢဝ်ပရေႃးၽႅတ်ႈၸဝ်ႈႁဝ်းတင်းလၢႆ တၢႆယဝ်ႉလႄႈ ယႃႉၽဵဝ်ႈၶဵင်ႇတၢင်းလူႇၸဝ်ႈႁဝ်းတင်းလၢႆပႅတ်ႈယဝ်ႉၶႃႈဢေႃႈ။ ၵိုတ်းၸၼ်ႇၵဝ်ၶႃႈၵေႃႉလဵဝ်ၵူၺ်းယဝ်ႉလႄႈ ၶဝ်ယင်းၸၢမ်ႇႁႃဢဝ်ၵဝ်ၶႃႈတၢႆယူႇၶႃႈဢေႃႈ။ ဝႃႈၼင်ႇၼႆလႄႈ ၽြႃးပဵၼ်ၸဝ်ႈ ၶိုၼ်းတွပ်ႇလၢတ်ႈမၼ်းၸိူဝ်ႉႁိုဝ် ဝႃႈၼႆၸမ်ႉ၊ ၵဝ်ဢဝ်ၵူၼ်း 7000 ဢၼ်ဢမ်ႇၶုပ်းၶဝ်ႇဝႆႈၽြႃးပႃႇလႃႉၼၼ်ႉ ၵိုတ်းၸၼ်ႇဝႆႉ ပုၼ်ႈၵဝ်ယူႇယဝ်ႉ။ ဝႃႈၼင်ႇၼႆဢေႃႈ။ မိူၼ်ၼင်ႇၼၼ် ယၢမ်းမိူဝ်ႈလဵဝ်ၵေႃႈ ၶဝ်ၸိူဝ်းဢၼ်ၽြႃးပဵၼ်ၸဝ်ႈ ဢဝ်တၢင်းၵျေးၸူးၸဝ်ႈ တၢင်းဢၼ်ဢဵတ်းလူ လိူၵ်ႈၵဵပ်းဢဝ်ဝႆႉၼၼ်ႉ ၸိူဝ်းဢၼ်ၵိုတ်းၸၼ်ႇဝႆႉ ယင်းမီးယူႇဢေႃႈ။ ပေႃးမၼ်းပဵၼ်ၵွပ်ႈပိူဝ်ႈၵျေးၸူးၸဝ်ႈၸိုင် မၼ်းဢမ်ႇၸႂ်ႈၵွပ်ႈပိူဝ်ႈတၢင်းၵမ်တၢင်းၵျၢင်ႉၶဝ်။ သင်ဝႃႈတၢင်းဢၼ်လိူၵ်ႈၵဵပ်းဢဝ်ၼၼ်ႉ ပဵၼ်ၵွပ်ႈပိူဝ်ႈတၢင်းၵမ်တၢင်းၵျၢင်ႉၸိုင် ၵျေးၸူးၸဝ်ႈၼၼ်ႉ ဢမ်ႇပဵၼ်ၵျေးၸူးၸဝ်ႈၸႅတ်ႈၸႅတ်ႈယဝ်ႉဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဝ်းတေဝႃႈၸိူဝ်ႉႁိုဝ်? ၵူၼ်းမဵဝ်းဢိသရေး ဢမ်ႇထူပ်းၺႃးလွင်ႈတၢင်းဢၼ်ၶဝ်သွၵ်ႈႁႃၼၼ်ႉလႄႈ ၵူၼ်းၸိူဝ်းဢၼ်ၽြႃးပဵၼ်ၸဝ်ႈ လိူၵ်ႈၵဵပ်းဢဝ်ဝႆႉၼၼ်ႉၵူၺ်း လႆႈထူပ်းၺႃးဢေႃႈ။ တၢင်ႇၵေႃႉတၢင်ႇၵူၼ်းၸိူဝ်းၼၼ်ႉၸမ်ႉ ၸႂ်တိုမ်ၸႂ်တၼ် ဢမ်ႇငိၼ်းတၢင်းဢၼ်ၽြႃးပဵၼ်ၸဝ်ႈ ႁွင်ႉဢဝ်ၼၼ်ႉ။ မၼ်းမႅၼ်ႈၸွမ်းၼင်ႇ ၼႂ်းၵျၢမ်းလိၵ်ႈတႅမ်ႈဝႆႉဝႃႈ၊ ၽြႃးပဵၼ်ၸဝ်ႈ ႁဵတ်းႁႂ်ႈမၢၵ်ႇတႃႁူဝ်ၸႂ်ၶဝ် ၼူၵ်ႇတၼ်လႄႈ ႁၼ်ႉတေႃႇဝၼ်းမိူဝ်ႈၼႆႉ မၢၵ်ႇတႃၶဝ်ဢမ်ႇၸၢင်ႈႁၼ်၊ ႁူၶဝ်ဢမ်ႇၸၢင်ႈငိၼ်း။ ဝႃႈၼင်ႇၼႆၼၼ်ႉဢေႃႈ။ ၶုၼ်ႁေႃၶမ်းတႃႇဝိတ်ႈ သမ်ႉလၢတ်ႈလႄႈဝႃႈ၊ ႁႂ်ႈတၢင်းဢၼ်ၶဝ်ၵိၼ်မူၼ်ႈၵိၼ်ပျေႃႇၼႂ်းပွႆးၼၼ်ႉ ပဵၼ်တုင်ႇႁဵဝ်ႈတုင်ႇၶိုမ်းတီႈၶဝ်၊ ပဵၼ်ၶတ်းႁဝ်ႇပုၼ်ႈၶဝ်သေၵမ်းလူၺ်ႈ။ ႁႂ်ႈၶဝ်လႆႈလူမ်ႉပင်းလႄႈ လႆႈၶၢမ်ႇတၢမ်ႇဢပျတ်ႈၶဝ်သေၵမ်းလူၺ်ႈ။ ႁႂ်ႈမၢၵ်ႇတႃၶဝ်မွတ်ႇၵႂႃႇ ထၢၼ်ႈပေႃးဢမ်ႇႁၼ်လႆႈလႄႈ ႁႂ်ႈလင်ၶဝ်ၵွမ်းလူၺ်ႈတုၵ်ႉၶ တႃႇသေႇသေၵမ်းလူၺ်ႈ။ ဝႃႈၼင်ႇၼႆဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ၵဝ်ၶႂ်ႈထၢမ်ဝႃႈ၊ မိူဝ်ႈဢၼ်ၵူၼ်းမဵဝ်းၵျူးၶဝ် ၶီႈလိုတ်းၼၼ်ႉ ၸွင်ႇၶဝ်လူမ်ႉတူၵ်းလူႉလႅဝ်ၵႂႃႇႁိုဝ်း? မၼ်းဢမ်ႇပဵၼ်ၸိူဝ်ႉၼင်ႇၼၼ်။ ၵွပ်ႈပိူဝ်ႈၶဝ်ႁဵတ်းဢပျတ်ႈလႄႈ တြႃးတၢင်းဢၼ်ၵႄႇၶျွတ်ႈဢဝ် လႆႈႁွတ်ႈထိုင် ၵႃႈတီႈၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်း ၼင်ႇႁိုဝ်ၵူၼ်းမဵဝ်းဢိသရေး တၵ်းၶႂၢႆၶဝ်ဢေႃႈ။ ပေႃးဝႃႈ ဢပျတ်ႈၵူၼ်းမဵဝ်းဢိသရေးၶဝ် ပွင်ဢၵျူဝ်းတၢင်းလီ မင်ႇၵလႃႇလိူင်ႇၼမ်ၼႃႇ ပုၼ်ႈၵူၼ်းလေႃးၵီႇလႄႈ တၢင်းဢၼ်တူၵ်းသုမ်းၶဝ် ပွင်ဢၵျူဝ်းတၢင်းလီမင်ႇၵလႃႇ လိူင်ႇၼမ်ၼႃႇ ပုၼ်ႈၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၸိုင် မၼ်းတေယိင်ႈၶႅၼ်းမီးဢၵျူဝ်းတၢင်းလီမင်ႇၵလႃႇထၢၼ်ႇႁိုဝ်။ ၽိူဝ်ႇထိုင်ၵူၼ်းမဵဝ်းဢိသရေးတင်းလၢႆၵေႃႈ ၶဝ်ႈပႃးၼႂ်းၶဝ်ၸိူဝ်းဢၼ် ၽြႃးပဵၼ်ၸဝ်ႈၵႄႇၶျွတ်ႈဢဝ်ၼၼ်ႉဢေႃႈ။ ၵမ်းၼႆႉ ၵဝ်ၶႂ်ႈဢုပ်ႇသူ ဢၼ်ပဵၼ်ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၼၼ်ႉဢေႃႈ။ ၵွပ်ႈပိူဝ်ႈၵဝ်ပဵၼ် တမၢၼ်ႇၸဝ်ႈ ဢၼ်ႁေႃးလၢတ်ႈ ၶၢဝ်ႇတြႃးသိူဝ်းပျေႃႇ ၵႃႈတီႈၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၼၼ်ႉလႄႈ ၵဝ်ဢဝ်ၵုင်ႇဢဝ်မုၼ် လူၺ်ႈဢရႃႇၵဝ်ဢေႃႈ။ ၵဝ်ၶႂ်ႈႁဵတ်းၸိူဝ်ႉၼင်ႇၼႆ ႁႂ်ႈၵူၼ်းမဵဝ်းၵဝ်ၶႂၢႆ ၼင်ႇႁိုဝ်ၶဝ်ၵမ်ႈၽွင်ႈ တၵ်းလႆႈၶၢမ်ႇတၢင်းဢၼ် ၸဝ်ႈၽြႃးၵႄႇၶျွတ်ႈဢဝ်ၶဝ်ဢေႃႈ။ လွင်ႈမၼ်းၸမ်ႉ ၼႂ်းမိူဝ်ႈဢၼ်ၸဝ်ႈၽြႃး မၢင်ပႅတ်ႈၵူၼ်းမဵဝ်းဢိသရေးၼၼ်ႉ ၵူၼ်းလေႃးၵီႇ လႆႈၶိုၼ်းလီၵၼ်တင်းၸဝ်ႈၽြႃးဢေႃႈ။ ပိူဝ်ႈၼႆလႄႈ ပေႃးၸဝ်ႈၽြႃး ႁပ်ႉဢဝ်ၵူၼ်းဢိသရေးၶဝ်ၸိုင် မၼ်းတၵ်းပဵၼ်ၸိူဝ်ႉၼင်ႇႁိုဝ်။ မၼ်းတေမိူၼ်ၸိူဝ်ႉၼင်ႇ ၵူၼ်းတၢႆလႆႈၶိုၼ်းလိပ်းမီးဢသၢၵ်ႈမႃးဢေႃႈ။ ပေႃးဢဝ်ၶဝ်ႈမုၼ်းဢၼ် ဝိတ်းဢွၼ်တၢင်းပိူၼ်ႈၼၼ်ႉ လႆႈသၢၵ်ႈၵၢပ်ႈၽြႃးပဵၼ်ၸဝ်ႈၸိုင် ၶဝ်ႈမုၼ်းတၢင်းႁူၺ်ႇၵေႃႈ ပဵၼ်ၶွင်မၼ်းၸဝ်ႈဢေႃႈ။ မိူၼ်ၸိူဝ်ႉၼင်ႇၼၼ် ပေႃးဢဝ်ႁၢၵ်ႈမႆႉသၢၵ်ႈလူႇၽြႃးပဵၼ်ၸဝ်ႈၸိုင် ၵိင်ႇမၼ်းၵေႃႈ ပဵၼ်ၶွင်မၼ်းၸဝ်ႈဢေႃႈ။ ၵိင်ႇတူၼ်ႈသၼ်ႇလူၼ်ႇ ဢၼ်လုမ်းလႃးဝႆႉလီလီၵမ်ႈၽွင်ႈၼၼ်ႉ ၸဝ်ႈမၼ်းတႅပ်းသေယဝ်ႉ သမ်ႉဢဝ်ၵိင်ႇတူၼ်ႈသၼ်ႇလူၼ်ႇထိူၼ်ႇမႃးၵပ်းသႂ်ႇ ၵႃႈတီႈတေႃမႆႉၵဝ်ႇၼၼ်ႉဢေႃႈ။ သူၸိူဝ်းဢၼ်ပဵၼ်ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၼႆႉ ပဵၼ်ၸိူဝ်ႉၼင်ႇၵိင်ႇတူၼ်ႈသၼ်ႇလူၼ်ႇထိူၼ်ႇၼၼ်ႉလႄႈ တေႃႈလဵဝ်ၼႆႉ သူလႆႈၶၢမ်ႇဢဝ် ဢၵျူဝ်းၽၢႆႇၸႂ်ဝိၺိၺ်ႇ ႁူမ်ႈၵၼ်တင်းၵူၼ်းမဵဝ်းဢိသရေးၶဝ်ယဝ်ႉဢေႃႈ။ ၵွပ်ႈပိူဝ်ႈဢၼ်ပဵၼ်ၸိူဝ်ႉၼင်ႇၼႆလႄႈ သူယႃႇပေသႄႉသွမ်းၶဝ်ၸိူဝ်းဢၼ် ၽြႃးပဵၼ်ၸဝ်ႈတႅပ်းၶဝ် မိူၼ်ၸိူဝ်ႉၼင်ႇၵိင်ႇဢၼ်ႁၵ်းၵႂႃႇၼၼ်ႉ။ သူတိုၼ်းဢမ်ႇမီးဢၶႂၢင်ႉဢၼ် တၵ်းလႆႈဢုပ်ႇဝၢဝ်း တေႃႇၵိင်ႇဢၼ်ၶၢတ်ႇၵႂႃႇၼၼ်ႉလႃးလႃး။ သူပဵၼ်ၵိင်ႇမႆႉၵူၺ်းဢေႃႈ။ ၵိင်ႇမၼ်းဢမ်ႇလဵင်ႉငဝ်ႈႁၢၵ်ႈတူၼ်ႈ၊ ငဝ်ႈႁၢၵ်ႈတူၼ်ႈလဵင်ႉၵိင်ႇမၼ်းဢေႃႈ။ သူၸၢင်ႈၶႄးတၵ်းလၢတ်ႈဝႃႈ၊ ၵိင်ႇၸိူဝ်းၼၼ်ႉ ၸဝ်ႈမၼ်းတႅပ်းႁႂ်ႈမီးတေႃ ပုၼ်ႈၵဝ်တၵ်းၵပ်းသႂ်ႇဢေႃႈ ဝႃႈၼင်ႇၼႆဢေႃႈ။ ၸႂ်ႈယူႇတႄႉဢေႃႈ။ ၶဝ်လႆႈၶၢမ်ႇတႅပ်းပႅတ်ႈ ၵွပ်ႈပိူဝ်ႈၶဝ်ဢမ်ႇယုမ်ႇမၢတ်ႈဢေႃႈ။ သူၸမ်ႉ လႆႈၵပ်းသႂ်ႇ ၵွပ်ႈပိူဝ်ႈတၢင်းယုမ်ႇမၢတ်ႈဢေႃႈ။ ယႃႇပေထၢင်ႇယႂ်ႇတူဝ်ၸဝ်ႈၵဝ်ႇ။ ႁႂ်ႈမီးၸႂ်ဢၼ်ၵူဝ်ယမ်ၸဝ်ႈၽြႃးတႃႉ။ ပေႃးၽြႃးပဵၼ်ၸဝ်ႈ ယင်းဢမ်ႇသေလၢႆ ၵူၼ်းမဵဝ်းဢိသရေးၶဝ် ဢၼ်ဝႃႈ ၵိင်ႇၵဝ်ႇဢၼ်မၼ်းၸဝ်ႈတႅပ်းၼၼ်ႉၸိုင် သူထၢင်ႇမၼ်းၸဝ်ႈတၵ်းသေလၢႆသူႁိုဝ်။ ၽြႃးပဵၼ်ၸဝ်ႈ မီးၸႂ်ၵရုၼႃႇ ဢဵတ်းလူထၢၼ်ႇႁိုဝ် ဢိၵ်ႇတင်း မၼ်းၸဝ်ႈၸၢင်ႈၸီႇယၢင်ႇပၼ်တၢမ်ႇ ႁႅင်းၵႃႈႁိုဝ်ဢၼ်ဝႃႈၼၼ်ႉ တွင်းဝႆႉလီလီတႃႉ။ မၼ်းၸဝ်ႈပၼ်တၢမ်ႇႁႅင်းၼႃႇ တီႈၶဝ်ၸိူဝ်းဢၼ်လူမ်ႉပင်းၼၼ်ႉသေၵေႃႈ မၼ်းၸဝ်ႈမီးၸႂ်ၵရုၼႃႇၼိူဝ်သူ ပေႃးသူတႄႇယူႇၼႂ်းၵရုၼႃႇမၼ်းၸဝ်ႈၼၼ်ႉဢေႃႈ။ ၵူၺ်းၵႃႈ ပေႃးသူယင်းဢမ်ႇတႄႇယူႇၼႂ်းၵရုၼႃႇၼၼ်ႉၸိုင် သူၵေႃႈ တၵ်းလႆႈၶၢမ်ႇတၢင်းဢၼ် မၼ်းၸဝ်ႈတႅပ်းပႅတ်ႈဢေႃႈ။ ၵူၼ်းမဵဝ်းဢိသရေးၶဝ်ၵေႃႈ ပေႃးၶဝ်ဢဝ်ပႅတ်ႈၸႂ်ဢၼ် ဢမ်ႇယုမ်ႇမၢတ်ႈၸိုင် မၼ်းၸဝ်ႈတၵ်းဢဝ်ၶဝ် ၶိုၼ်းၵပ်းသိုပ်ႇတီႈတူၼ်ႈမၼ်း ၵွပ်ႈပိူဝ်ႈၽြႃးပဵၼ်ၸဝ်ႈ မီးဢႃႇၼႃႇဢၼ်ဢဝ်ၶဝ် ၵပ်းသိုပ်ႇၶိုၼ်းၼၼ်ႉဢေႃႈ။ ပေႃးမၼ်းၸဝ်ႈ ၸၢင်ႈဢဝ်သူၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်း ၸိူဝ်းဢၼ်ပဵၼ်ၵိင်ႇတူၼ်ႈသၼ်ႇလူၼ်ႇထိူၼ်ႇ ဢၼ်ၶၢတ်ႇၵႂႃႇၼၼ်ႉလႄႈ ပိၵ်ႉသမ်ႉ မၼ်းဢမ်ႇၸႂ်ႈမဵဝ်းမၼ်းသေၵေႃႈ ယင်းဢဝ်ၵပ်းသိုပ်ႇ တီႈတူၼ်ႈသၼ်ႇလူၼ်ႇ ဢၼ်လီလႆႈၸိုင် မၼ်းၸဝ်ႈယဵင်ႈၶႅၼ်း ၸၢင်ႈဢဝ်ၵူၼ်းမဵဝ်းဢိသရေး ဢၼ်ပဵၼ်ၵိင်ႇမႆႉၵဝ်ႇ ဢၼ်တႅပ်းပႅတ်ႈသေ ၵႃႈတီႈတူၼ်ႈသၼ်ႇလူၼ်ႇဢၼ်လီလႄႈ ၵပ်းသိုပ်ႇၶိုၼ်းၵႃႈတီႈ တူၼ်ႈၵဝ်ႇၵဝ်ႇၶဝ်ၼၼ်ႉဢေႃႈ။ ပီႈၼွင်ႉၶဝ်ဢိူၺ်း၊ ၼင်ႇႁိုဝ်သူတၵ်းဢမ်ႇထၢင်ႇယႂ်ႇတူဝ်ၸဝ်ႈၵဝ်ႇၸိုင် ၵဝ်ၶႂ်ႈႁႂ်ႈသူႁူႉတြႃး ဢၼ်လိုၵ်ႉဢၼ်လၢမ်ႇပိူင်ၼိုင်ႈ ဢၼ်ဝႃႈ တၢင်းဢၼ်ၵူၼ်းမဵဝ်းဢိသရေးၶဝ် ႁူဝ်ၸႂ်ၼူၵ်ႇတၼ်ၼၼ်ႉ တၵ်းတိုၼ်းပဵၼ်ယူႇတႃႇသေႇဢမ်ႇၸႂ်ႈ၊ ၵူၺ်းတၵ်းပဵၼ်ၵႂႃႇ တေႃႇထိုင်ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၶဝ် ၶဝ်ႈမႃးၸေး မူတ်းမူတ်းယဝ်ႉၼၼ်ႉဢေႃႈ။ ၼင်ႇၼၼ်လႄႈ ၵူၼ်းမဵဝ်းဢိသရေးတင်းလူင် တၵ်းလႆႈၶၢမ်ႇၵႄႇၶျွတ်ႈဢဝ် ၸွမ်းၼင်ႇဢၼ်တႅမ်ႈဝႆႉ ၼႂ်းၵျၢမ်းလိၵ်ႈလႄႈဝႃႈ၊ ၸဝ်ႈၵႄႇၶျွတ်ႈတၵ်းလုၵ်ႉသေ ၵႃႈတီႈလွႆၸီးဢုၼ်ႇမႃးလႄႈ ပႄႇၽဵဝ်ႈပႅတ်ႈႁူဝ်ၸႂ်ဢၼ်ႁၢႆႉမိူၵ်ႈသေ ၵႃႈတီႈၸိူဝ်ႉၶိူဝ်းယႃႇၵုပ်ႈဢေႃႈ။ ၸဝ်ႈၽြႃးသမ်ႉမီးဢမိင်ႉဝႃႈ၊ မိူဝ်ႈဢၼ်ၵဝ်ဢဝ်ပႅတ်ႈဢပျတ်ႈၶဝ်ၼၼ်ႉၸိုင်၊ ၵဝ်တၵ်းပၼ်ပတိၺိၺ်ႇတြႃးၼႆႉ တီႈၶဝ်ဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ ၵွပ်ႈပိူဝ်ႈၶဝ်ပႄႇပႅတ်ႈၶၢဝ်ႇတြႃးသိူဝ်းပျေႃႇၸဝ်ႈၼၼ်ႉလႄႈ ၵူၼ်းမဵဝ်းဢိသရေးၶဝ် ပဵၼ်ရၢၼ်ႇသူႇၽြႃးပဵၼ်ၸဝ်ႈသေလႄႈ လႆႈပဵၼ်ဢၵျူဝ်းပုၼ်ႈသူ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆဢေႃႈ။ ၼင်ႇၼၼ်လႄႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ လိူၵ်ႈၵဵပ်းဢဝ်ၶဝ်ၼၼ်ႉလႄႈ ၶဝ်လႆႈပဵၼ်လုၵ်ႈႁၵ်ႉမၼ်းၸဝ်ႈ ၸွမ်းၼင်ႇၵတိမၼ်းၸဝ်ႈဝႆႉ တီႈပူႇမွၼ်ႇၶဝ်တင်းလၢႆၼၼ်ႉဢေႃႈ။ ပဵၼ်ၵွပ်ႈၸိူဝ်ႉႁိုဝ်ဝႃႈၼႆၸမ်ႉ၊ မၼ်းၸဝ်ႈဢမ်ႇမီးၸႂ် ဢၼ်ၶိုၼ်းၽွၵ်ႈပျၢၼ်ႇ ၵႃႈၼိူဝ်ၵျေးၸူး ဢၼ်မၼ်းၸဝ်ႈလိူၵ်ႈၵဵပ်း ႁွင်ႉဢဝ်ဝႆႉ ဢိၵ်ႇတင်းၵႃႈၼိူဝ်တၢင်းဢၼ်မၼ်းၸဝ်ႈ ပၼ်မင်ႇၵလႃႇတၢင်းလီၼၼ်ႉဢေႃႈ။ သူၸိူဝ်းဢၼ်ပဵၼ်ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းၼႆႉ ပိၵ်ႉသမ်ႉမိူဝ်ႈဢွၼ်တၢင်းၼၼ်ႉ သူဢမ်ႇထွမ်ႇၵႂၢမ်းၽြႃးပဵၼ်ၸဝ်ႈသေၵေႃႈ တေႃႈလဵဝ်ၼႆႉ သူလႆႈၶၢမ်ႇဢဝ် ၵျေးၸူးၵရုၼႃႇၸဝ်ႈ ၵွပ်ႈပိူဝ်ႈၵူၼ်းမဵဝ်းဢိသရေးၶဝ် ဢမ်ႇထွမ်ႇၵႂၢမ်းမၼ်းၸဝ်ႈၼၼ်ႉယဝ်ႉ။ မိူၼ်ၼင်ႇၼၼ် ၵူၼ်းမဵဝ်းဢိသရေးၶဝ် ဢမ်ႇထွမ်ႇၵႂၢမ်းတေႃႈလဵဝ်ၼႆႉသေၵေႃႈ ၵွပ်ႈပိူဝ်ႈသူလႆႈၶၢမ်ႇဢဝ် ၵျေးၸူးၵရုၼႃႇၸဝ်ႈယဝ်ႉလႄႈ ၶဝ်ၵေႃႈ တၵ်းလႆႈၶၢမ်ႇဢဝ် ၵျေးၸူးၵရုၼႃႇၸဝ်ႈယဝ်ႉဢေႃႈ။ လွင်ႈမၼ်းၸမ်ႉ ၼင်ႇႁိုဝ်ၽြႃးပဵၼ်ၸဝ်ႈ တၵ်းလႆႈၼႄပျႃး ၵျေးၸူးၵရုၼႃႇမၼ်းၸဝ်ႈ ၵႃႈတီႈၵူၼ်းတင်းလၢႆၸိုင် မၼ်းၸဝ်ႈပွႆႇႁႂ်ႈၵူၼ်းတင်းလၢႆ ႁဵတ်းၸွမ်းဢလူဝ်ႇၵၢင်ၸႂ်ၶဝ် ဢၼ်ဢမ်ႇၶႂ်ႈထွမ်ႇဢဝ် ၵႂၢမ်းၽြႃးပဵၼ်ၸဝ်ႈၼၼ်ႉဢေႃႈ။ မုၼ်ၵျေးၸဵမ်ၽြႃးပဵၼ်ၸဝ်ႈ ယႂ်ႇၼႃႇဢေႃႈ။ ၺၢၼ်ႇပိင်ႇၺႃႇမၼ်းၸဝ်ႈ လိုၵ်ႉလမ်ႇၼႃႇလူင်လၢင်ဢေႃႈ။ ၽူႈလႂ်တၵ်းၶိုတ်းထိုင် တၢင်းဢၼ်မၼ်းၸဝ်ႈ ၸီႇယၢင်ႇတႅပ်းတတ်းတြႃးၼၼ်ႉလႆႈ၊ ၽူႈလႂ်တၵ်းႁူႉသဵၼ်ႈတၢင်းမၼ်းၸဝ်ႈလႆႈ။ မၼ်းပဵၼ်ၸွမ်းၼင်ႇၵျၢမ်းလိၵ်ႈတႅမ်ႈဝႆႉလႄႈဝႃႈ၊ ၽူႈလႂ်ႁူႉၸႂ်သၽေႃးၸဝ်ႈၽြႃး၊ ၽူႈလႂ်ၸၢင်ႈတိုင်ပၢင်ႇပၼ် ဢၵျၢမ်ႇမၼ်းၸဝ်ႈလႆႈ၊ ၽူႈလႂ်ယၢမ်ႈပၼ်သေၸိူဝ်ႉသေပိူင် တီႈမၼ်းၸဝ်ႈ၊ ႁႂ်ႈမၼ်းၸဝ်ႈ ပေႃးလႆႈၶိုၼ်းတႅၼ်းပၼ်ၼၼ်ႉ ဝႃႈၼင်ႇၼႆၼၼ်ႉဢေႃႈ။ လွင်ႈမၼ်းၸမ်ႉ၊ ၶိူင်ႈပိူင်ၵႃႈမီး ၵူႈၸိူဝ်ႉၵူႈပိူင် ပဵၼ်မႃးသေၵႃႈတီႈမၼ်းၸဝ်ႈ၊ ပဵၼ်ယူႇၵွပ်ႈပိူဝ်ႈမၼ်းၸဝ်ႈ၊ ပုၼ်ႈတႃႇမၼ်းၸဝ်ႈဢေႃႈ။ ႁႂ်ႈမၼ်းၸဝ်ႈ မီးမုၼ်ၽုင်းယူႇ တႃႇသေႇဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ႇ။